ဝႃႈလွႆးလွႆး ဝႃႈလွႆးလွႆး။ ၼမ်ႉမႁၼ်ၼႆႉ မႁၼ်ၼႆႉ ႁဵတ်း ၼႃႇၽယတု ဝႃႇ ၼႃႇၼႃႇ ရုၵ်ႉၶတု ဝႃႇ ၼႃႇၼႃႇ ဢုပတဝတု ဝႃႇ ဢရၵ်ႉၶင်ႇ တႁၼ်ႇတု။ ယွတ်ႈပႆၼႆ လုၵ်ႈဢီႈၵေႃႈ မၼ်းမႃး ႁွင်ႉၵေႃႈမႃး မႃးၸွႆႈၵဵပ်းဢႃႈ။ ပယွတ်ႈၼႃႇ မႃးပယွတ်ႈ။ ၸွႆႈၵဵပ်း ၸွႆႈၵဵပ်း ၸွႆႈဢဝ်သေ ပၼ်ႇပွင်ၼႆယဝ်ႉ ၵွႆႈၸႅၵ်ႇ။ လႄႈၵေႃႈ ၶေႃႈသႅင် ၵူႈလွႆးလွႆး ၵူႈတိၼ် မိူဝ်ႈၼႆႉ ၶေႃႈသႅင် ၵူၼ်းၵေႃႈမႃးၼမ် ႁွင်ႉမႃး ပသူႇတေႁွင်ႉမႃး ၵေႃႈမႃးၼမ်ၵမ်း။ ဢယုင်ႇပၸုမ်ႇဢေႃႈ။ ပီႈၼွင်ႉမၢၼ်ႈၶဝ်ဝႃႈ မႃးၸပ်းယေႃးၵႃႇၵၼ်ၼၼ်ႉၼႃႇ ၶႃႈၵေႃႈဢမ်ႇပၢင်းဝႃႈ ၵေႃႈဢမ်ႇႁတ်းဢွၵ်ႇလိၵ်ႈဢွၵ်ႇလၢႆး ဢဝ်ဝႆႉတႂ်ႈၵမ်း ဢဝ်ဝႆႉတႂ်ႈၵမ်း ၵမ်း ယွတ်ႈလႆႈ ယိပ်းတၢင်ႇဝႃႈ ပဵၼ်ၼူၵ်ႉၽၢၼ်းသၢမ် ၼပ်ႉဝႃႈလႆႈယိပ်းၵၼ် ၼေႃႈ။ ၵေႃႈယိပ်းၵၼ်လႄႈ ၵေႃႈ ၵူႈၼၼ်ႉၼႆႉ ၵေႃႈတၢင်ႇဝႆႉၼိူဝ်ႁူဝ်ၼႆႉၵမ်း ဝႆႉၸိၵ်းၼႆႉ ၵူႈတၢင်းၶၢင်ႈမၼ်းၵေႃႈလႆႈ ၵမ်းႁဝ်းၼႆႉ တၢင်ႇမင်ႇၵလႃႇ ဢၢမ်းလူယွတ်ႈလႄႈ ၵွႆးပဵၼ်ၽြႃးတႄႉ သႃႇထုလႄႈ။ သူၵေႃႈ ၶတ်းၸႂ်သၢင်ႈပႃႇရမီႇမၼ်းတဵမ်ထူၼ်ႈ ထႃႈမႃးၵိူတ်ႇမႃးတၢႆထႅင်ႈလႃႈ။ ဢၢင်ႈၼႆႉလႄႈ ၸုမ်းၼႆႉလႄႈ ၼႆႉၶုၼ်ႁူဝ်မွၵ်ႇ မိူဝ်ႈထဝ်ႈမႃးၼႃႇ ဢဝ်ဝႆႉလႄႈ ဢွၵ်ႇမႃး လိူတ်ႈလိူတ်ႈၼႆႉၼႃႇ ႁဝ်းဝႃႈၼႃႇ တမ်မႃးၼႃႇ မၼ်းလွႆးလွႆးၼႃႇ မၼ်းတမ်သေ တမ်မႃးၽဵဝ်ႈၸိူင်ႉၼၼ်ၼႃႇ။ ပႆၼႂ်းလူၵ်ႈ သဵင်မၼ်းမႃးၼၼ်ႉၼႃႇ ဝႃႈမၢင်ၵဝ်ႇၶမ်းၶဝ်လုမ်းလႃး သၼ်ႇသူႇၶႅမ်ႉဝႃႈ မႃးပၼ်ၽၼ်ၼႃႇ ၸူမ်းမိူဝ်းၼႆႉ ၸူမ်းၸူမ်းၼႆႉ မွင်ဢဝ်မႃးသွင်ၵွင်ႈ ပေႃႈထဝ်ႈၼၼ်ႉၼႆႉ ႁတ်းတေလႆႈမိူဝ်းမိူင်းတူၼ် ပေႃႈထဝ်ႈမိူင်းတူၼ်ၼၼ်ႉ သဵင်မၼ်းမႃးပၢင်းဢႃႈ ၽီမၼ်းမႃးပၢင်းဢႃႈ ထီႈဝႃႈၼၼ်ႉယူႇၼၼ်ႉ ဢၢင်ႈၶဝ်ဢၢင်ႈႁႅၼ်းဝႃႈ ပွင်ႇၶၢဝ်ႇမိူဝ်းဢႃႈ ၵေႃႈသိုဝ်ႉမႃးလႄႈ ပွင်ႇၶၢဝ်ႇမိူဝ်းဢႃႈ မိူင်းတူၼ်ၵပ်း ၸွင်ႇမႃး ၼႆႉ သုၵ်ႉယႃႇမႃးတႃႇဝႆႉၼႆႉ မၼ်းမီးယႃႇၵႃႈ ဝႃႈတႄႉၶႃႈ မၼ်းတိူဝ်ႉထမ်ႇမ ပဵဝ်ႇထမ်ႇၵၼ် ပေႃးၼႆ လူဝ်ႇထွမ်ႇၵႂၢမ်းၼမ် ယႃႇပေဢဝ်ၵႆၼႃႇ မိူင်းၵေႃႇၼႆႉၼႃႇ မိူင်းၵေႃႇ ၶိုၼ်ႈတီႈ ၵေႃႇၶိုၼ်ႈသုင် ပေႃးလႆႈဝႃႈ သုပႃးႁူငႃး ၶႆႇၼပ်ႉတူၺ်း ႁဵတ်းဝႆႉၵေႃႈ ႁဵတ်းဝႆႉၵေႃႈ ဝႆႉဢႃႈ ထႃႈဝႃႈ မိူဝ်ႈၼႆႉ ၽီဝႃႈ မႃးယူႇထႅင်ႈ 8 ပီၵေႃႈဝႃႈ 8 ပီ လၢႆပီ သူဢၢၼ်ႇတူၺ်းၼေႃႈ။ ၵဵပ်းသဵင်ႈထူင်ယၢင်ႇဝႆႉ ဝႆႉပၼ်ၶုၼ်ႁေႃၶမ်းပုၵ်ႉၶၼ်ၼႃႇ။ ၽႃႈလိူင်ဢႃႈ ၽြႃးၸဝ်ႈယူႇ ၽြႃးရႃႇၸထၢၼ်း မႃးၵဵပ်းဝႆႉၵိၼ် ဝႆႉၸႃႉ ဝႆႉမိူင်းထႆး။ မီးၵူၼ်းၵေႃႈမႃး ဢိၼ်းၵေႃႈလႆႈဢႃႈ။ ၽြႃးၸဝ်ႈယူႇႁၼ်ႉၼႆႉ ၸႂ်ႈၸႂ်ႈ သိုဝ်ႈၵေႃႈဝႃႈ သဵင်မႃးယူႇၼႂ်း ၼႃႇ ၼႆႉၸင်ႇယၢဝ်း ယၢဝ်းၶႃႈ ပေႃးၶၢဝ်ဢႃႈ ၶၢဝ်ထဝ်ႈၼႆႉ မၼ်းၸႃႉ 59 59 ၵေႃႈတီႈဝႃႈ ယွမ်းလူတ်ႉၵႂႃႇၵႄႈမႃး ၵေႃႈၼၼ်ႉယူႇလႄႈၼႆႉ ႁႃႉ ဢေႃႈ ႁဝ်းၵေႃႈဢမ်ႇႁူႉၸၵ်းမႃးၼႆႉ မႃးယိပ်းမိူဝ်း ၵေႃႈမူးတူဝ်ႇၸွမ်ပိဝ် မၼ်းမႃးသူင်ႇႁႃၼမ်ႉတူၵ်းၵဵင်းတွင်းလႆႈ 10 ပီဢႃႈ ပဵၼ်ၸၼ်ႉၸွမ်မႃး ၵူၼ်းတုၵ်ႉထိုင်သုတ်း မႃးလုၵ်ႉမႃးလႄႈ ၵူၼ်းႁူဝ်ႁႃးမႃး ႁႂ်ႈယွၼ်းတီႈၵူၼ်းႁူဝ် ၵူၼ်းႁူဝ်ႁႃးဝႃႈ ႁွင်ႉမိူၼ်ၵၼ်ၼၼ်ႉၼႃႇ ၵူၼ်းႁူဝ်ႁႃး ၼမ်ႉတူၵ်းၵဵင်းတွင်း ၼေႃႈ တူင်ႇတွင်းႁႃး ဢဝ်ၵႃႈလူတ်ႉမႃးလၢႆတူဝ် ဢဝ်လႄႈ ၶူးပႃးသႅင် ၵူႈဝႆႈလႃႈ ၶႂ်ႈဢၢပ်ႇၼမ်ႉ ၶႂ်ႈၵိၼ်ၶဝ်ႈ ၵိၼ်ၼႆယဝ်ႉ လၢႆမူင်း။ ဢဝ်ၼႆႉဢွၵ်ႇၵႃႈမိူဝ်ႈမႆႈ ဢၢႆၵေႃႈ ပေႃး ဢဝ် ယႃႇထႆႇႁၢင်ႈၼႃႇ။ ဢၢႆၵေႃႈ သမ်ႉၸႂ်ႉ ဝႆႉတၢင်းၾၢင်ႉၼႆႉၼႃႇ ဝႆႉပၢႆႉႁႂ်ႈၼႆၼႃႇ။ ၵုသူဝ်ႇ။